ၽၵ်းထိုင်သိုၵ်းတွင်ႈသူႈႁဝ်းၼေႃႈ ယူႇတီႈႁူဝ်ပူင်းၶႃႈၼေႃႈ။ ႁဝ်းၵေႃႈပဵၼ်တွင်ႈသူႈ မိူၼ်ၸိူဝ်းႁဝ်းၵေႃႈပဵၼ်တွင်ႈသူႈၶႃႈၼေႃႈ။ ၶႂ်ႈၽၢၵ်ႇထိုင်ဝႃႈ ႁဵတ်းတၢင်းလီပၼ်ဢိတ်းၶႃႈၼေႃႈ။ ႁႂ်ႈႁဵတ်းတၢင်းလီပၼ်ဢိတ်းၼႆႉ ႁဵတ်းတၢင်းလီပၼ်ၸိူင်ႉႁိုဝ်ၶႃႈဝႃႈၼႆ ႁဵတ်းပၼ်တၢင်းလီၵေႃႈ ႁဵတ်းတႃႇလႃႇမႅၼ်ႈမႅၼ်ႈၼေႃႈ။ ယႃႇပေတူပ်းတႃၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်းၼႃႇ ၽၢၵ်ႇထိုင်ၼႃႇ။ ၵမ်းၼႆႉ ၽၢၵ်ႇထိုင်ဝႃႈ ၵႂႃႇႁႃယိုတ်းတီႈၶဝ်ႈၶႄႇပိူၼ်ႈ ၵႂႃႇႁႃယိုတ်းတီႈလိၼ်တီႈၼႃးပိူၼ်ႈၼႆႉ မဵဝ်းမၼ်းဢမ်ႇၸႂ်ႈ။ သူၵေႃႈယူႇတီႈ သူယူႇၸွမ်းသိုၵ်းမၢၼ်ႈၼေႃႈ သူဢွၼ်သိုၵ်းမၢၼ်ႈႁဵတ်းၸိူင်ႉၼႆ မၼ်းဢမ်ႇထုၵ်ႇ မၼ်းဢမ်ႇထုၵ်ႇတွင်ႉ။ ႁႅဝ်သူၵေႃႈယူႇၸွမ်းမၢၼ်ႈၼေႃႈ သူလူဝ်ႇဢွၼ်သိုၵ်းမၢၼ်ႈႁဵတ်းလီလီ။ ဢၼ်ၵႂႃႇၼႂ်းဝၢၼ်ႈၼႂ်းၼႃးၵေႃႈပေႉၵိၼ် ဝႃႈပိူၼ်ႈဢွၼ်သိုၵ်းမၢၼ်ႈၵေႃႈပေႉ ပိူၼ်ႈဢွၼ်ၵေႃႈတိုၵ်းတိင်ႇတိင်ႇ ပေႃးမၢၼ်ႈတိုၵ်းသူ တေတိုၵ်းတႅၼ်း သူၵေႃႈႁဵတ်းၼၼ်ပၼ်မၢၼ်ႈလူး။ ႁႅဝ်ၵူႈဝၼ်းၼႆႉ ဝၢၼ်ႈမိူင်းၼႆႉသုၵ်ႉၼႃႇ ၵႂႃႇယိုဝ်းသိုၵ်းတႆးတိၵ်းတိၵ်းၵမ်း ၵႂႃႇယိုဝ်းသိုၵ်းတၢင်းၼၼ်ႉၵမ်း သိုၵ်းယိုဝ်း ပေႃးတၢႆမႃးၵေႃႈ ၵၢၼ်ၵေႃႈဢမ်ႇမီး ထုင်းၸႃႉမီးႁၢင်ႈၼေႃႈ။ ၽၢၵ်ႇထိုင်ၼႃႇ တေႃႈၼႆႉၵေႃႈ ယႃႇပေႁဵတ်း ယႃႇပေႁဵတ်းယဝ်ႉၼႃႇ။ တီႈၽၢၵ်ႇထိုင် ဢၼ်တီႈမီးၵေႃႈႁူႉ ၵမ်းၵႂႃႇႁႃလၢတ်ႈၼႆ ပိူၼ်ႈၵေႃႈဢုပ်ႇၵႃႈၼႆႈ ၵေႃႈဢုပ်ႇၵႃႈၼႆႈ ၵႃႈၼႆႈၵေႃႈပဵၼ်တီႈၵဝ် ၵႃႈၼႆႈၵေႃႈပဵၼ်တီႈၵဝ် ၵေႃႈႁႃဢုပ်ႇ ၵေႃႈႁႃ ယႃႇပေလၢတ်ႈၼႄပိူၼ်ႈ လၢတ်ႈလီဢၢႆပိူၼ်ႈၼႃႇ။ ၶႃႈလၢႆးဝၢၼ်ႈမိူင်းတိၵ်းတိၵ်းႁႄႉၵေႃႈ ႁဵတ်းတၢင်းလီဢမ်ႇပဵၼ်ၶႃႈလူး။ ၸွႆႈထႅမ်ပေႃႈမႄႈၵူၼ်းမိူင်းႁဝ်းၵေႃႈ တိၵ်းတိၵ်း ၸိုဝ်ႈဝႃႈမႄႈဢီႈသင်ၼႆ ၸိူဝ်ႉၶိူဝ်းပႃႈဢူဝ်း ၸိူဝ်ႉၶိူဝ်းၵူႈၸိူဝ်ႉၶိူဝ်း မၼ်းၵေႃႈမီးႁူဝ်ၸႂ်မိူၼ်ၵၼ်။ ႁဝ်းၵေႃႈလူဝ်ႇတူၺ်းထိုင်ၵူႈၸိူဝ်ႉၶိူဝ်း ယႃႇပေပႆပႄႉ ၵႂႃႇႁႃပႄႉၵိၼ်ပိူၼ်ႈၼႆ ၵႂႃႇႁႃပႄႉၵိၼ်ၼႃႇ ႁၼ်ၽႂ်ၵေႃႈပႄႉၵိၼ်။ ပေႃးပဵၼ်ပႃႈဢူဝ်းၼႆ ပေႃးပဵၼ်တွင်ႈသူႈၼႆ ပႄႉၵိၼ်၊ ပေႃးပဵၼ်ၸိူဝ်ႉၶိူဝ်းဢိုၼ်ႇၼႆ ပႄႉၵိၼ်၊ ႁၼ်ႁၼ်ပႃးတၼ်းမူပႃးတၼ်းမႃၵေႃႈ ပႄႉၵိၼ်ပိူၼ်ႈ။ ယႃႇပေႁဵတ်းလႃးလႃး လၢတ်ႈၼႄပႃးတႃႉပႄႉ ဢၼ်တီႈဢမ်ႇမီးၵႂၢမ်းႁူႉၼၼ်ႉ။ သူၸဝ်ႈမီးၵႂၢမ်းႁူႉၵေႃႈ ၽၢၵ်ႇထိုင်ဢၼ်တီႈမီးၵႂၢမ်းႁူႉၼႃႇ၊ တီႈဢမ်ႇမီးၵႂၢမ်းႁူႉၵေႃႈ ဢမ်ႇမီးၵႂၢမ်းႁူႉၼႃႇ၊ ၵေႃႈယဵပ်ႉပိူၼ်ႈၼႃႇ ၶိုၼ်ႈၼိူဝ်ပိူၼ်ႈႁႄႉၵေႃႈ ၺၢပ်ႈပိူၼ်ႈမႃးယဝ်ႉႁႄႉၵေႃႈ ၶိုၼ်ႈၼိူဝ်ပိူၼ်ႈၼႃႇ ႁႂ်ႈယဵပ်ႉၵႂႃႇၼိူဝ်လင်ပိူၼ်ႈၵေႃႈ ၵူႈၵေႃႉၵေႃႉႁႄႉၼႃႇ။ ၼႆႉ သူတင်ႈႁဵတ်းမၼ်းဢမ်ႇၶႂ်ႈမိူၼ်ၵူၼ်း။ ႁႄႉၵေႃႈ ႁႄႉ ဢၼ်တီႈယေႃးၵႃႉမႃးတေႃႈလဵဝ်ၼႆႉ ပေႃးၵွပ်ႈသူႁဵတ်းတႃႇလႃႇဢမ်ႇမႅၼ်ႈၼႆၼႃႇ ယႃၵေႃႈဢမ်ႇႁူႉၸၵ်းႁၢႆ ႁၢႆၵေႃႈဢမ်ႇပေႃးၶႂ်ႈပဵၼ်ၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၵိၼ် ပိူၼ်ႈတမ်းၵႂႃႇသီႇယွင်ႇ ပိူၼ်ႈၵေႃႈႁၢႆ၊ ပိူၼ်ႈၵိၼ်ယႃတမ်းႁိူၼ်း ပိူၼ်ႈၵေႃႈႁၢႆ။ ယေႃးၵႃႉၼႆႉ မႃးၸွမ်းဢၼ်မိုၵ်ႈဢၼ်လိူင်ႇၶႃႈ။ ၽၢၵ်ႇထိုင် ယႃႇပေႁဵတ်းလႃးလႃး။ ၵမ်းၼႆႉၵမ်း ပေႃးတႆးႁဝ်း တႅမ်ႈလိၵ်ႈၵႃႈလႂ် ပၢႆးဝႆႉၼႆၵေႃႈ ၵေႃႈပုၵ်း ၵေႃႈမုင်ႈ ၵေႃႈပုၵ်းဢီႈသင် ဢၢႆႈလိၵ်ႈတႆးဝႃႈ ႁဵတ်းသင် မိူဝ်ႈလႂ် ႁႂ်ႈဢမ်ႇၸွႆႈၵၼ်ဢဝ်လိၵ်ႈမိူင်းတႆးႁႃႉ ၵေႃႈဢမ်ႇၸွႆႈဢဝ်ၵၼ်ၶိုၼ်ႈ မိူဝ်ႈလႂ် မၼ်းတေဝႃႈ ဝၢၼ်ႈမိူင်းတေၵတ်းတေယဵၼ်ၼႃႇ။ သူၵေႃႈပုၵ်းဢီႈသင် မိူဝ်ႈလႂ် ဝၢၼ်ႈမိူင်းတေၵတ်းတေယဵၼ်ၼႃႇ။ ႁၼ်လိၵ်ႈၵေႃႈ ႁၼ်ၵေႃႈပုၵ်းဝႃႈ ပိူၼ်ႈၶဵၼ်ပၢႆႉတိတ်းၼႂ်းဝၢၼ်ႈၼႂ်းၼႃးၵေႃႈ ၵေႃႈႁႃပုၵ်းပၢႆႉပိူၼ်ႈ ပေႃးလႅဝ်ပေႃးလီဝႃႈ။ ႁၢမ်းၵႂႃႇၼႄမၢၼ်ႈ မၢၼ်ႈၼႆႉ ဢမ်ႇလႆႈႁဵတ်းလေႃႇ သူၼႆႉၼႃႇ ႁဵတ်းၵမ်းၵေႃႈဝႃႈ ၵေႃႈသႂ်ႇသုတ်းမၢၼ်ႈႁႄႉ ၵေႃႈလဵပ်ႈၵေႃႈမူး ပေႃးႁၼ်သူလဵပ်ႈ လဵပ်ႈၵုင်းၼႆႉ ဢႅပ်ႇယဵၼ်ငႄႈလီၼႃႇ။ ႁႄႉၵေႃႈ ပေႃးသူႁၼ်ႁဵတ်းတၢင်းမိုၵ်းတၢင်းလိူင်ႇၼႆတႄႉ ၵေႃႈႁႃယိုဝ်းတၢႆတိင်ႇတိင်ႇၼႆ ၵေႃႈႁႃယိုဝ်းတၢႆပိူၼ်ႈၼႃႇ လုၵ်ႈဢွၼ်ႇၼႃႇ ဢမ်ႇႁူႉႁၢင်ႈ ၵေႃႈႁႃယိုဝ်းတၢႆပိူၼ်ႈ ႁႄႉၵေႃႈဢဝ်ငိုၼ်းမႃးၽတ်းႁူဝ်ပိူၼ်ႈ။ ၽၢၵ်ႇထိုင်ၼႃႇ ယႃႇပေႁဵတ်းလႃးလႃး ပူႇလူင် ၽၢၵ်ႇထိုင်ၵူၼ်း ပူႇယႂ်ႇၵူၼ်းလူင် ၵေႃႈလၢတ်ႈၼႄတႃႇပေႉ တီႈဢမ်ႇမီးတၢင်းႁူႉဢိတ်းၼႃႇ။ တီႈမီးတၢင်းႁူႉၵေႃႈ မီးတၢင်းႁူႉ၊ တီႈဢမ်ႇမီးတၢင်းႁူႉၵေႃႈ မီး။ ၽၢၵ်ႇထိုင်တီႈမၼ်းဢမ်ႇမီးတၢင်းႁူႉႁႄႉ ၵေႃႈႁဵတ်းၸႂ်ၸႂ်လီ ႁဵတ်းတႃႇလႃႇတႃမွတ်ႇၼၼ်ႉ။ ယႃႇပေဢွၼ်မၢၼ်ႈၵႂႃႇႁႃယိုဝ်းတိင်ႇတိင်ႇ၊ ၵမ်းၵေႃႈယိုဝ်းသိုၵ်းတႆး ၵမ်းၵေႃႈယိုဝ်းယႃႈၶႅင်ႈ ၵမ်းၵေႃႈယိုဝ်းတိင်ႇတိင်ႇ။ ယႃႇပေဢွၼ်ႁဵတ်းလႃးလႃး။ မိူဝ်ႈလႂ်ဝၢၼ်ႈမိူင်းတေၵတ်းတေယဵၼ်ၼႆ ပေႃးမႃးႁဝ်း ပေႃးမၢၼ်ႈတေၵႂႃႇႁဝ်း ယႃႇပေၵႂႃႇ။ ႁဵတ်းယၢင်ႇမေႃလၢတ်ႈၼႆႉ ၸိူင်ႉၼၼ်ၼႆႉ မေႃသီးၵၼ်ၼႆႉ ႁဵတ်းႁႂ်ႈမႄႈႁဝ်း ပီႈၼွင်ႉဝၼ်းၼႃႈတႃႁႄႉ ပေႃးမီးၵႃႈႁဵတ်း ႁဝ်းႁဵတ်းဢွၵ်ႇၵႂႃႇၼႆႉ ႁႂ်ႈၼႃႈတႃ ၵူၼ်းဝၢၼ်ႈၵူၼ်းမိူင်း ပေႃးမီးပေႃးလီၵႃႈ။ ၽၢၵ်ႇထိုင်ၶႃႈၼႃႇ ၽၢၵ်ႇထိုင်ယႂ်ႇယႂ်ႇၼမ်ၼမ် ႁႂ်ႈယႃႇပေႁဵတ်းဢႃႈ တီႈဢမ်ႇလီၼၼ်ႉ ႁဵတ်းတၢင်းလီလီဝႆႉ။ လုၵ်ႈဢွၼ်ႇတီႈယႂ်ႇမႃး မိူဝ်ႈၽုၵ်ႈမိူဝ်ႈႁိုဝ်း ႁႂ်ႈၶဝ်မီးတၢင်းပျေႃႇၼႃႇၼမ်။ ၵႂႃႇလႂ်ၵေႃႈ ၼႃႈတႃဢမ်ႇလဵၵ်ႉ ပိူၼ်ႈဢမ်ႇလႆႈလူထုၵ်ႇႁဝ်း။ ပေႃးႁဝ်းႁဵတ်းၸႂ်ၸႂ်လီ ၵႂႃႇလႂ်ၵေႃႈ ပိူၼ်ႈလူထုၵ်ႇၸိူဝ်ႉၶိူဝ်းႁဝ်းၶႃႈ။ ၵႂႃႇလႂ် ပေႃးဢမ်ႇမီးၼႃႈတီႈဝႆႉဢႃႈ။ ၽၢၵ်ႇထိုင်ဢိတ်း။